မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 18 လိူၼ်ၾႅပ်ႉဝႃႇရီႇ ပီ 2022 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုတ်းတၼ်းတူဝ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ ႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးတူဝ်ႈမိူင်း ငဝ်းလၢႆးပၢင်တိုၵ်းသိုၵ်းသိူဝ်တူဝ်ႈမိူင်း ၼႂ်းမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း KNLA သိမ်းလႆႈၶိုၼ်းပိုၼ်ႉတီႈၽလူးလႄႈ ႁုပ်ႈသိမ်းလႆႈပႃးမၢၵ်ႇမိုဝ်းၸိုၼ်းယၢမ်းသိုၵ်းမၢၼ်ႈ။ မိူဝ်ႈဝၼ်းထီႉ 16 လိူၼ်ၾႅပ်ႉဝႃႇရီႇ ပီ 2022 လိူၼ် 3 လွင်ႈ 1 ၶမ်ႈ ပီတႆး သွႆ 116 ၼီႈ KNLA PDF ႁူမ်ႈၵၼ်သေ ၶဝ်ႈတိုၵ်းၸုမ်းသိုၵ်းမၢၼ်ႈတင်း BGF ၼႂ်းပိုၼ်ႉတီႈၽလူး ဢၼ်ပဵၼ်ၼႃႈတီႈၵုမ်းၵမ်တပ်ႉၸုမ်း 6 KNU လႄႈ လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းသေ ၽၢႆႇသိုၵ်းမၢၼ်ႈမီးလွင်ႈတူၵ်းသုမ်းၼမ် လႆႈဢဝ်ၵႃးသိုၵ်းသၢမ်လမ်း တေႃႉတၢင်ႇၵူၼ်းတၢႆၵူၼ်းမၢတ်ႇ ထွႆဢွၵ်ႇပိုၼ်ႉတီႈၵႂႃႇ။ ၼႂ်းပၢင်တိုၵ်းၼႆႉ ၽၢႆႇ KNLA သိမ်းလႆႈမၢၵ်ႇမိုဝ်းၸိုၼ်းယၢမ်းလႄႈ ၶိူင်ႈၵႂၢင်ႈၵၢင်ႇၵမ်ႈၽွင်ႈၼႆယဝ်ႉ။ ပၢင်တိုၵ်းပွၵ်ႈၼႆႉ ၽၢႆႇသိုၵ်းမၢၼ်ႈလူႉတၢႆႁူၵ်းၵေႃႉလႄႈ ၼႂ်းၼၼ်ႉပႃးဝႆႉ ၸၼ်ႉၶုၼ်သိုၵ်းၼိုင်ႈၵေႃႉသေ ၽၢႆႇတပ်ႉႁူမ်ႈပွင် KNLA မၢတ်ႇၸဵပ်းသၢမ်ၵေႃႉဝႃႈၼႆ။ ၼႂ်းဝၼ်းလဵဝ်ၵၼ်ၼႆႉၵူၺ်းၼင်ႇၵဝ်ႇ မိူဝ်ႈယၢမ်းဝၢႆးဝၼ်း 3 မူင်းၼၼ်ႉ ၸုမ်းသိုၵ်းမၢၼ်ႈဢဝ်ႁိူဝ်းမိၼ်မႅင်းမီႈသွင်လမ်း ၶဝ်ႈပိုတ်းယိုဝ်းၸွႆႈၼႂ်းပိုၼ်ႉတီႈၽလူးလႄႈ မၢၵ်ႇၵႂၢင်ႈတိူဝ်ႉမႅၼ်ႈၵူၼ်းဝၢၼ်ႈၼိုင်ႈၵေႃႉ လႆႈတၢင်းမၢတ်ႇၸဵပ်းႁၢဝ်ႈႁႅင်းဝႃႈၼႆ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ ၼႂ်းပိုၼ်ႉတီႈၽလူးၼႆႉ KNLA ၶိုၼ်းသိမ်းလႆႈယဝ်ႉၼႆသေတႃႉၵေႃႈ တီႈဝၢၼ်ႈမိၼ်းလႅတ်ႉပၢၼ်ႇ ဢၼ်ၵႆယၢၼ်ၵၼ်တင်းၽလူး 1 လၵ်းၼၼ်ႉတႄႉ ၸုမ်းသိုၵ်းမၢၼ်ႈတင်း BGF ၶဝ်တိုၵ်ႉမီးဝႆႉတင်းၼမ်။ ဢမ်ႇၵႃး မိူဝ်ႈဝႃးၼႆႉ ၶဝ်ယူႇတီႈဝၢၼ်ႈမိၼ်းလႅတ်ႉပၢၼ်ႇ ဢဝ်ၵႂၢင်ႈလူင်ၵႂၢင်ႈဢွၼ်ႇသေ ပိုတ်းယိုဝ်းသႂ်ႇၼႂ်းပိုၼ်ႉတီႈၽလူးထႅင်ႈဝႃႈၼႆ။ ပၢင်သဝ်း DKBA ဢၼ်မီးၼႂ်းဝၢၼ်ႈၽလူးလေးၼႆႉ လႆႈထုၵ်ႇၸုမ်းသိုၵ်းမၢၼ်ႈတင်း BGF ႁူမ်ႈၵၼ်ၶဝ်ႈသိမ်းဢဝ် မိူဝ်ႈဝၼ်းထီႉ 15 လိူၼ်ၸၼ်ႇၼိဝ်ႇရီႇ ပီ 2021 ပီပူၼ်ႉမႃးၼၼ်ႉသေ ထိုင်မႃးမိူဝ်ႈဝၼ်းထီႉ 16 လိူၼ်ၾႅပ်ႉဝႃႇရီႇ ပီ 2022 ၼႆႉ တပ်ႉၶွမ်ႉႁူမ်ႈ KNLA ၶိုၼ်းထူဝ်းသိုၵ်းၶဝ်ႈသိမ်းဢဝ်လႆႈၶိုၼ်းယဝ်ႉဝႃႈၼႆ။ CDF ၶဝ်ႈတိုၵ်းတပ်ႉပၢင်သဝ်း ၸုမ်းသိုၵ်းမၢၼ်ႈၼႂ်းမိူင်းၶျၢင်း သိုၵ်းမၢၼ်ႈတၢႆၸဵတ်းၵေႃႉ။ ဝၼ်းထီႉ 16 လိူၼ်ၾႅပ်ႉဝႃႇရီႇ ပီ 2022 လိူၼ် 3 လွင်ႈ 1 ၶမ်ႈ ပီတႆး သွႆ 116 ၼီႈ ယၢမ်းႁူဝ်ၶမ်ႈ 4 မူင်း CDF ၵလေး ၵပေႃႇၵၢင်ႉၵေႃးလႄႈ CDF ႁႃးၶႃး ႁူမ်ႈၵၼ်သေ ၶဝ်ႈတိုၵ်းၸုမ်းသိုၵ်းမၢၼ်ႈ ဢၼ်ပၵ်းတပ်ႉဝႆႉတီႈ ဝၢၼ်ႈယၢၼ်ႇၸီးဢွင်ႇ ဢၼ်မီးၽၢႆႇၸၢၼ်းဝဵင်းၵလေး တိူင်းၸႄႈၵႅင်းၼၼ်ႉ ၽၢႆႇသိုၵ်းမၢၼ်ႈလူႉတၢႆႁူၵ်းၵေႃႉၼႆယဝ်ႉ။ ပၢင်တိုၵ်းၼႆႉ ႁိုင်မွၵ်ႈ 1 ၸူဝ်ႈမူင်းသေ ၽၢႆႇၸုမ်းၵႅတ်ႇၶႄၵူၼ်းမိူင်းတႄႉ ဢမ်ႇမီးလွင်ႈလူႉသုမ်း ထွႆဢွၵ်ႇမႃးလႆႈလွတ်ႈၽေးလီငၢမ်းဝႃႈၼႆ။ ၸုမ်းသိုၵ်းမၢၼ်ႈဢၼ်ပၵ်းတပ်ႉဝႆႉတီႈဝၢၼ်ႈယၢၼ်ႇၸီးဢွင်ႇၼႆႉ ပိုတ်းယိုဝ်းၵွင်ႈလူင်သႂ်ႇၼႂ်းဝၢၼ်ႈ ဢမ်ႇၵႃး လွၵ်ႇငိုတ်ႈၵူၼ်းဝၢၼ်ႈပႃးထႅင်ႈၼႆယဝ်ႉ။ မိူဝ်ႈဝၼ်းထီႉ 15 လိူၼ်ၾႅပ်ႉဝႃႇရီႇ ပီ 2022 ၼၼ်ႉၵေႃႈ ၸုမ်းသိုၵ်းမၢၼ်ႈ ဢၼ်လႆႈထုၵ်ႇၸုမ်း CDF ၶဝ်ႈတိုၵ်းၼႆႉ ဢဝ်ၾႆးၸုတ်ႇၽဝ်ႁိူၼ်းၵူၼ်းဝၢၼ်ႈႁႃႈလင် ဢမ်ႇၵႃး ထႅင်ႈဝၼ်းၼိုင်ႈသမ်ႉ ၸုတ်ႇၽဝ်ႁိူၼ်းၵူၼ်းဝၢၼ်ႈထႅင်ႈသၢမ်လင်ဝႃႈၼႆ။ ၼႂ်းဝၼ်းလဵဝ်ၵၼ်ၼႆႉၵူၺ်းၼင်ႇၵဝ်ႇ မိူဝ်ႈယၢမ်းၵၢင်ဝၼ်း 12 မူင်း 50 ၼႃးထီးၼၼ်ႉၵေႃႈ CDF မတူႇပီႇ ၶဝ်ႈတိုၵ်းတပ်ႉပၢင်သဝ်း ၸုမ်းသိုၵ်းမၢၼ်ႈ တီႈဝၢၼ်ႈထႄႇပူၺ်း ဢၼ်မီးၼိူဝ်သဵၼ်ႈတၢင်းမတူႇပီႇ ပရႅတ်ႉဝႃႉ မိူင်းၶျၢင်းသေ ၽၢႆႇသိုၵ်းမၢၼ်ႈလူႉတၢႆၼိုင်ႈၵေႃႉၼႆ CDF မတူႇပီႇ ဢွၵ်ႇၶၢဝ်ႇၼႄဝႆႉၼင်ႇၼႆ။ မိူဝ်ႈယၢမ်းၵၢင်ၼႂ် 9 မူင်းၼၼ်ႉၵေႃႈ ၵူၼ်းဝၢၼ်ႈထႄႇပူၺ်းၵေႃႉၼိုင်ႈ ယဵပ်ႇၺႃးမၢၵ်ႇဢၼ်ၸုမ်းသိုၵ်းမၢၼ်ႈႁၢင်ႈၵၢင်ဝႆႉသေ လႆႈတၢင်းမၢတ်ႇၸဵပ်းႁၢဝ်ႈႁႅင်းဝႃႈၼႆ။ သိုၵ်းမၢၼ်ႈတင်းၸုမ်းၵႅတ်ႇၶႄၵူၼ်းမိူင်း ပဵၼ်ပၢင်တိုၵ်းၵၼ်တီႈမိူင်းပၢႆး။ မိူဝ်ႈဝၼ်းထီႉ 16 လိူၼ်ၾႅပ်ႉဝႃႇရီႇ ပီ 2022 လိူၼ် 3 လွင်ႈ 1 ၶမ်ႈ ပီတႆး သွႆ 116 ၼီႈ သိုၵ်းမၢၼ်ႈဢဝ်ႁႅင်းသိုၵ်း ဢိၵ်ႇတင်းၵႃးတႅင်ႉ ထူဝ်းသိုၵ်းၶဝ်ႈမႃးၼႂ်းမိူင်းပၢႆး ၸႄႈဝဵင်းၽၢႆၶုၼ် ၸႄႈတွၼ်ႈတွၼ်ႈတီး မိူင်းတႆးပွတ်းၸၢၼ်းလႄႈ လႆႈပဵၼ်ပၢင်တိုၵ်းၵၼ်တင်းၸုမ်းၵႅတ်ႇၶႄၵူၼ်းမိူင်း PDF ၼႆယူႇယဝ်ႉ။ ၸုမ်း PDF မိူင်းပၢႆး၊ PDF လွႆၵေႃႇ၊ PDF တီႇမေႃႉသူဝ်ႇ၊ KCZKA လႄႈ KNDF P3 ႁူမ်ႈၵၼ်သေ လႆႈႁပ်ႉတိုၵ်းသိုၵ်းမၢၼ်ႈ ၼႂ်းပၢင်တိုၵ်းၼၼ်ႉ ယွၼ်ႉမၢၵ်ႇလူင်သိုၵ်းမၢၼ်ႈလႄႈ ၸုမ်းၵႅတ်ႇၶႄၵူၼ်းမိူင်းသွင်ၵေႃႉ လႆႈတၢင်းမၢတ်ႇၸဵပ်းႁၢဝ်ႈႁႅင်းဝႃႈၼႆ။ ယၢမ်းဝၢႆးဝၼ်းသမ်ႉ သိုၵ်းမၢၼ်ႈမႃးထိုင်တီႈဝဵင်းမိူင်းပၢႆးသေ ဢထမ်ႇမၶဝ်ႈၵႂႃႇယူႇသဝ်းၼႂ်းႁိူၼ်းၵူၼ်းမိူင်းသေဢမ်ႇၵႃး ပိုတ်းယိုဝ်းၵွင်ႈဢွၼ်ႇၵွင်ႈလူင် တီႈၼႂ်းပွၵ်ႉဢၼ်မီးၵူၼ်းယူႇသဝ်းလႄႈ ၸုတ်ႇၽဝ်ႁိူၼ်းၵူၼ်းမိူင်း တီႈပွၵ်ႉၸီးၵႃး ဝဵင်းမိူင်းပၢႆး လူႉၵွႆၵႂႃႇၼိုင်ႈလင်ၼႆယဝ်ႉ။ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ၼၼ်ႉ လွင်ႈလူႉတၢႆလႄႈ တိူဝ်ႉမၢတ်ႇၸဵပ်း ၽၢႆႇသိုၵ်းမၢၼ်ႈၼႆႉ ဢမ်ႇပႆႇလႆႈႁူႉၸွမ်းႁူဝ်ယွႆႈယၢမ်းမၼ်း တေႃႇထိုင်ယၢမ်းၵၢင်ၶမ်ႈၼႆႉၵေႃႈ သိုၵ်းမၢၼ်ႈတိုၵ်ႉပိုတ်းယိုဝ်းၵွင်ႈလူင်ယူႇဝႃႈၼႆ။ မိူဝ်ႈဝႃး ဝၼ်းထီႉ 17 လိူၼ်ၾႅပ်ႇဝႃႇရီႇ ပီ 2022 တီႈပၢင်တိုၵ်းသိုၵ်းမၢၼ်ႈလႄႈ ၸုမ်း PDF မိူင်းပၢႆးၼၼ်ႉ ၼၢင်းယိင်းၵေႃႉၼိုင်ႈ တိူဝ်ႉၸပ်းၺႃးၸၢၵ်ႈမၢၵ်ႇလူင်သေ လႆႈတၢင်းမၢတ်ႇၸဵပ်းတီႈၶႃႁၢဝ်ႈႁႅင်းၼႆယဝ်ႉ။ ၼႂ်းဝဵင်းမိူင်းပၢႆးၼႆႉ ပေႃးဢမ်ႇလူင်ယႂ်ႇ ယႃႇၽူမ်ႈဢွၵ်ႇၼွၵ်ႈႁိူၼ်းယေး ယွၼ်ႉသိုၵ်းမၢၼ်ႈပိုတ်းယိုဝ်းမၢၵ်ႇလူင်ႁၢဝ်ႈႁႅင်းလႄႈ သင်မီးၵူၼ်းလႆႈတၢင်းမၢတ်ႇၸဵပ်းၸိူဝ်းၼႆႉ ၵပ်းသိုပ်ႇလႆႈတီႈ Mobile Rescue Team မၢႆၾူၼ်း 09254966775၊ 09459300399 လႄႈ 09453560132 ၼႆႉလႆႈယူႇဝႃႈၼႆ။ မိူင်းႁူမ်ႈတုမ်ၶဝ်ႈပႃးၼႂ်းသဵၼ်ႈသၢႆမၢႆ မိူင်းဢၼ်ႁၢမ်းသုၼ်ႇလွတ်ႈလႅဝ်း တီႇမူဝ်ႇၶရေႇသီႇ ႁၢႆႉႁႅင်းလိူဝ်ပိူၼ်ႈသုတ်းၼႂ်းလုမ်ႈၾႃႉ။ ၸွမ်းၼင်ႇ Economist Intelligence Unit EIU ၵဵပ်းသဵၼ်ႈသၢႆမၢႆသေ ဢွၵ်ႇၶၢဝ်ႇဝႆႉၼၼ်ႉ တီႈၼႂ်းမိူင်းႁူမ်ႈတုမ်ၶဝ်ႈပႃးၼႂ်းသဵၼ်ႈသၢႆမၢႆ မိူင်းဢၼ်ႁၢမ်းသုၼ်ႇလႆႈဢုပ်ႉပိူင်ႇတီႇမူဝ်ႇၶရေႇသီႇ ႁၢႆႉႁႅင်းလိူဝ်ပိူၼ်ႈသုတ်း ယူႇၽၢႆႇတႂ်ႈမိူင်းၶူဝ်းရီးယႃးႁွင်ႇလူးၵွၼ်ႇဝႃႈၼႆ။ သဵၼ်ႈသၢႆမၢႆဢၼ်ၼႆႉ ၸုမ်း EIU လဵပ်ႈႁဵၼ်းပၵ်းတႃပႂ်ႉတူၺ်းၸိုင်ႈမိူင်း 167 မိူင်း ၼႂ်းပီ 2021 သေ ပိုၼ်ၽၢဝ်ႇဝႆႉဝႃႈ မိူင်းႁူမ်ႈတုမ်ယူႇတီႈၸၼ်ႉ 166 ၽၢႆႇတႂ်ႈတေပဵၼ်မိူင်းဢႅပ်ႉၵႃႇၼီႇသတၢၼ်ႇ ဢၼ်ပဵၼ်ၸၼ်ႉ 167 မိူင်းဢၼ်ဢမ်ႇမီးတီႇမူဝ်ႇၶရေႇသီႇ ႁၢႆႉႁႅင်းလိူဝ်ပိူၼ်ႈသုတ်းၼႂ်းလုမ်ႈၾႃႉၼႆယူႇယဝ်ႉ။ ၽၢႆႇၼိူဝ်မိူင်းႁူမ်ႈတုမ်တေပဵၼ်မိူင်းၶူဝ်းရီးယႃးႁွင်ႇ ယူႇတီႈၸၼ်ႉ 165 ဝႃႈၼႆ။ ဝၢႆးသိုၵ်းမၢၼ်ႈယိုတ်းဢမ်းၼၢတ်ႈၸိုင်ႈမိူင်း ပီ 2021 ပူၼ်ႉမႃးၼႆႉ သုၼ်ႇလႆႈဢုပ်ႉပိူင်ႇလွင်ႈလွတ်ႈလႅဝ်းတီႇမူဝ်ႇၶရေႇသီႇ ဢၼ်ဢဝ်ၵူၼ်းမိူင်းပဵၼ်ယႂ်ႇၼၼ်ႉ မွတ်ႇဝၢႆးႁၢႆၵႂႃႇသေ ဝၢၼ်ႈမိူင်းၵေႃႈသုၵ်ႉယုင်ႈ ပၢႆးမၢၵ်ႈမီးၵေႃႈတူၵ်းတႅမ်ႇ လွင်ႈႁဵတ်းၽိတ်းမၢႆမီႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၵေႃႈ တိူဝ်းၼမ်ၶိုၼ်ႈမႃးယူႇယဝ်ႉ။ ၵွၼ်ႇၼႃႈသိုၵ်းမၢၼ်ႈပႆႇယိုတ်းဢမ်းၼၢတ်ႈၸိုင်ႈမိူင်း ပီ 2020 ပူၼ်ႉမႃးၼႆႉ ၵဵဝ်ႇၵပ်းလူၺ်ႈသုၼ်ႇဢုပ်ႉပိူင်ႇတီႇမူဝ်ႇၶရေႇသီႇသေ မိူင်းႁူမ်ႈတုမ်ယူႇတီႈၸၼ်ႉ 135 ဝႃႈၼႆ။ ၸုမ်း EIU တေဢိင်ၼိူဝ်ႁႃႈၶေႃႈ ဢၼ်ဝႃႈ လၢႆးလိူၵ်ႈတင်ႈလႄႈ သုၼ်ႇႁူမ်ႈၵူႈၸၢဝ်းၶိူဝ်း၊ ၶူင်သၢင်ႈလူင်ပွင်ၸိုင်ႈ၊ လွင်ႈၵူၼ်းမိူင်းမီးသုၼ်ႇၶဝ်ႈႁူမ်ႈၸွမ်းၵၢၼ်မိူင်း၊ ၾိင်ႈငႄႈၾိင်ႈထုင်းၾၢႆႇၵၢၼ်မိူင်းလႄႈ လွင်ႈလွတ်ႈလႅဝ်းၵူၼ်းမိူင်းၸိူဝ်းၼႆႉသေ တႅၵ်ႈၼိူင်းတူၺ်းၸိုင်ႈမိူင်းၼႂ်းလုမ်ႈၾႃႉၼႆယူႇယဝ်ႉ။ မိူင်းဢၼ်မီးသုၼ်ႇလႆႈဢုပ်ႉပိူင်ႇတီႇမူဝ်ႇၶရေႇသီႇ တဵမ်ထူၼ်ႈလိူဝ်ပိူၼ်ႈသုတ်းၼႆႉတႄႉ ပဵၼ်မိူင်းဢၼ်မီးတီႈၵုၼ်ယူးရူပ်ႉ မိူၼ်ၼင်ႇ မိူင်းၼေႃႇဝေး၊ မိူင်းသဝိတ်ႉသလႅၼ်ႇ၊ ၾိၼ်ႇလႅၼ်ႇ၊ သဝီႇတဵၼ်ႇ၊ ဢၢႆႉသလႅၼ်ႇ၊ တႅၼ်းမၢၵ်ႉ၊ ဢၢႆႇလႅၼ်ႇ လႄႈ ၵုၼ်ဢေႃႉသထရေးလီးယႃး မိူၼ်ၼင်ႇ မိူင်းဢေႃႉသထရေးလီးယႃး လႄႈ မိူင်းၼိဝ်းသီးလႅၼ်ႇ ဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၶၢဝ်ႇငၢဝ်းႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈတႆးလွတ်ႈလႅဝ်းသေ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉၶဝ်တေဢမ်ႇလူတ်းႁၢမ်းၶၢဝ်ႇငၢဝ်း ၶိုတ်းတၼ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉၶဝ်ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။